မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ မိူဝ်ႈၼႆႉ ဝၼ်းထီႉ 27 လိူၼ်ၼူဝ်ႇဝႅမ်ႇပႃႇ ပီ 2024 ယၢမ်းၵၢင်ၼႂ်ၼႆႉ သိုၵ်းမၢၼ်ႈၵူတ်ႇထတ်းႁႄႉႁၢမ်ႈ ၵူၼ်းၸိူဝ်းတေႃႉတၢင်ႇၶူဝ်းၵုၼ်ႇၵႂႃႇမႃး ၼႂ်းၵႄႈဝဵင်းမူႇၸေႊ ဝဵင်းၼမ်ႉၶမ်း ႁၢဝ်ႈႁႅင်း။ မၢင်ၸိူဝ်းၺႃးႁႄႉႁၢမ်ႈ ဢမ်ႇပၼ်တေႃႉတၢင်ႇၶၢမ်ႈၶူဝ်ပၢင်ႇၶမ်း၊ ၵမ်ႈၽွင်ႈၵေႃႈ ၺႃးဢဝ်ၶူဝ်းၵုၼ်ႇၽၵ်းၶဵဝ်ၸိူဝ်းၼႆႉဝႆႉၵေႃႈမီးၼႆၶႃႈဢေႃႈ။ ယဝ်ႉၵေႃႈ တီႈႁိမ်းၶူဝ်ပၢင်ႇၶမ်း လုၵ်ႉတီႈမူႇၸေႊ တေမႃးၼမ်ႉၶမ်း တၢင်းၵိၼ်တၢင်းယမ်ႉ ဢိတ်းဢွတ်း သူမ်ႈထၢင်ႇၽၵ်းသူမ်ႈ မိူၼ်ၸိူင်ႉဝႃႈ ၵူၼ်းဝၢၼ်ႈတီႈသိုဝ်ႉမႃးၵႆဝၢၼ်ႈ ၸိူဝ်းပွတ်းပၢင်ႇၶမ်း တိူင်းလူင် တူၼ်ႈႁုင်းၶဵဝ် ၸိူဝ်းၼႆႉၵေႃႈ ၶဝ်ဢမ်ႇပၼ်ၶၢမ်ႈၶူဝ်သေမဵဝ်းၶႃႈ မိူဝ်ႈလဵဝ်။ ၵေႃႈမၼ်းတေပဵၼ်ၸွၵ်းပဵၼ်ၸႅၵ်ႇဝႆႉၸိူင်ႉၼႆ ဢမ်ႇပၼ်ၶၢမ်ႈ။ ဢၼ်ၵူၼ်းမိူင်းၺႃးၵူတ်ႇထတ်းႁၢဝ်ႈႁႅင်းၼႆႉ လိူဝ်သေၼႂ်းၵႄႈဝဵင်းၼမ်ႉၶမ်း ဝဵင်းမူႇၸေႊယဝ်ႉ ၸွမ်းလႅၼ်လိၼ်တႆးၶႄႇ တီႈၽၵ်းတူၸၢင်ႉၽိူၵ်ႇၸိူဝ်းၼႆႉၵေႃႈ ၺႃးၵူတ်ႇထတ်းဢဝ်ဝႆႉၶူဝ်းၶွင်ၸိူင်ႉၼႆမိူၼ်ၵၼ်ၼႆၶႃႈ။ မိူဝ်ႈၼႆႉသမ်ႉ မၼ်းလၢၵ်ႇလၢႆးၼႃႇ ပဵၼ်ထႅင်ႈႁိမ်းၽၵ်းတူၸၢင်ႉၽိူၵ်ႇ လုၵ်ႉတီႈမိူင်းၶႄႇ ဢွၵ်ႇမႃးထိုင်မိူင်းမၢၼ်ႈၼႆႉ မိူဝ်ႈၼႆႉသမ်ႉ ၸိူဝ်းၶဝ်ၶျႃႉဢဝ်ၵုၼ်ႇ ၸိူဝ်းပိူၼ်ႈတၢင်ႇသႅင်ႇတႄႇ ဢိတ်းဢွတ်းဢွၵ်ႇမႃး ၸိူဝ်းၼႆႉၵေႃႈ ၶဝ်ၶျႃႉဢဝ်မူတ်း တေပဵၼ်ၸိူင်ႉၼၼ်ဝႆႉၶႃႈ။ ၸိူဝ်းၵူၼ်းတၢင်ႇသႅင်ႇတႄႇဢွၵ်ႇမႃး ၵၼ်ၼင်ႇၼိုင်ႈၸွၵ်း ၵူႈလႃႈၼိုင်ႈၸွၵ်း ၸိူဝ်းၼႆႉၵေႃႈ ၽၢႆႇမၢၼ်ႈၶဝ်ယွပ်းဢဝ်ၵၼ် ၽၢႆႇၶႄႇပၼ်ၶႂၢင်ႉဢွၵ်ႇမႃးယဝ်ႉ ၽၢႆႇမၢၼ်ႈယွပ်းဢဝ်ၼၼ်ႉၼႃႇ လႂ်ၼႆၶႃႈၼေႃႈ လႂ် ၽွင်းၼႆႉၵေႃႈ တိုၵ်ႉပဵၼ်ၸိူင်ႉၼႆဝႆႉယူႇၶႃႈ။ ဢဝ်ၶျႃႉဢဝ်ၵေႃႈ တေပၼ်ၶိုၼ်း တေႃႇထိုင်တေႃႈလဵဝ်ၵေႃႈ ပႆႇပႃးႁူႉ။ ဢၼ်သိုၵ်းမၢၼ်ႈတင်ႈၵဵတ်ႉလၢၼ်ႇ ၵူတ်ႇထတ်းႁႄႉႁၢမ်ႈ ၵၢၼ်တေႃႉသူင်ႇၶူဝ်းၵုၼ်ႇ ၸွမ်းၼႂ်းဝဵင်းမူႇၸေႊ ၼမ်ႉၶမ်း ပၢင်ႇၶမ်း ၸိူဝ်းၼႆႉ ပဵၼ်မႃးတင်ႈတႄႇဝၼ်းထီႉ 20 လိူၼ်ၼူဝ်ႇဝႅမ်ႇပႃႇ ပီ 2024 ၼႆႉ။ လိူဝ်ၼၼ်ႉ မိူၼ်ၼင်ႇၸွမ်းသဵၼ်ႈတၢင်းၼႂ်းမိူင်းတႆးပွတ်းႁွင်ႇလၢႆသဵၼ်ႈၵေႃႈ ၺႃးၵူတ်ႇထတ်းႁႄႉႁၢမ်ႈ ၵၢၼ်တေႃႉတၢင်ႇၶူဝ်းၵုၼ်ႇမိူၼ်ၵၼ်။ ယွၼ်ႉၼၼ် ၵဵဝ်ႇလူၺ်ႈလွင်ႈၼႆႉ ယူႇတီႈၽူႈလဵပ်ႈႁဵၼ်းၵၢၼ်မိူင်းၵေႃႉၼိုင်ႈတႄႉ လၢတ်ႈဝႃႈ ဢၼ်သိုၵ်းမၢၼ်ႈပိၵ်ႉဢိုတ်းသဵၼ်ႈတၢင်း ႁႄႉႁၢမ်ႈၵၢၼ်တေႃႉတၢင်ႇၶူဝ်းၵုၼ်ႇၸိူဝ်းၼႆႉ ႁဵတ်းႁႂ်ႈၵၢၼ်ၽွင်းငမ်း ဢၼ်ၸုမ်းဢူၺ်းလီသၢမ်ၸုမ်းၶဝ် တေဢမ်ႇသိုပ်ႇယၢင်ႈၵႂႃႇၶၢဝ်းမိူဝ်းၼႃႈလႆႈ။ ၵူၺ်းၵႃႈ ဢၼ်ထူပ်းတၢင်းယၢပ်ႇၽိုတ်ႇသမ်ႉ ပဵၼ်ၵူၼ်းဝၢၼ်ႈၵူၼ်းမိူင်း သင်တေပဵၼ်ၵႂႃႇထႅင်ႈၶၢဝ်းယၢဝ်းၼႆၸိုင် ၵူၼ်းမိူင်းတေၸၢင်ႈယၢပ်ႇၽိုတ်ႇ လွင်ႈၶဝ်ႈၼမ်ႉတၢင်းၵိၼ်ၸိူဝ်းၼႆႉတင်းၼမ်ၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႆႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်း။ ၶႃႈၸၢႆးသေႃးသိုဝ်ႉၶႃႈဢေႃႈ။ မႂ်ႇသုင်ၶႃႈ။